သင် ငီႈလွမ်လွမ်ဢႃႈ ဢမ်ႇၸၢင်ႈႁႅင်းပိူၼ်ႈဢႃႈ။ ပေႃးႁဝ်းၵၼ် မၢင်ႇၵၼ်ႁႂ်ႈလႆႈ ပေႃးပိူၼ်ႈမႃးဝႄႈ ၼၼ်ႉၵေႃႈ ဝႄႈဢမ်ႇလႆႈၵေႃႈ ၵုမ်ႈႁူဝ်ပၼ် ႁဵတ်းၼႆ။ ဢၼ်ၼၼ်ႉတႄႉ မၼ်းတုမ်ႉတိူဝ်ႉၶႃႈၼေႃႈ တုမ်ႉတိူဝ်ႉၼေႃႈ။ ၸင်ႇဝႃႈ ပေႃးတၢင်းယုမ်ႇယမ်ဝႃႈတႄႉ ယုမ်ႇယမ်မိူဝ်ႈၼႆႉ သလႅဝ်ၼၼ်ႉတႄႉ ၶိုၼ်ႈယႂ်ႇဢႃႈ။ ၼႂ်းၶၢဝ်းတၢင်း 5 ပီတၢင်းၼႃႈ ႁဝ်းတေၵႂႃႇယူႇၼိူဝ်လၢဝ်လုၵ်ႈၼၼ်ႉၼႆ ၶဝ်တႄႉ ၶဝ်ဝူၼ်ႉၼေႃႈ။ ၼႂ်းၶၢဝ်းတၢင်း 10 ပီတၢင်းၼႃႈ ႁဝ်းတေၵႂႃႇယူႇၼိူဝ်လိူၼ်ပုၼ်ႉၼႆ ၶဝ်ဝူၼ်ႉၼေႃႈ ၼႃႈ။ ၵမ်းၼႆႉ ၶဝ်တေပွႆႇ ဢၼ်ၼၼ်ႉ ၶဝ်ဝႃႈ မၼုတ်ႉဢႃႇၵၢတ်ႇၼေႃႈ ပွႆႇၵူၼ်းၶိုၼ်ႈၵႂႃႇလႄႇတူၺ်းၼိူဝ်ၵၢင်ႁၢဝ် မီးသင် တေၵႂႃႇဢဝ်သင် ၵႂႃႇလႄႇပဵၼ်ၸိူင်ႉၼႆ ပိူၼ်ႈႁဵတ်းၸိူင်ႉၼၼ်ၼႃႈ ၼႃႈ။ ၵူၺ်းၵႃႈဝႃႈ ဢၼ်ႁဝ်းသမ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈလူး ၼႃႈ။ မိူဝ်ႈႁဝ်းတႄႉ ဢမ်ႇလူဝ်ႇမီးလေႃးၽ ဢမ်ႇလူဝ်ႇမီးမႃႇၼ ဢမ်ႇလူဝ်ႇမီးတေႃးသ ဢမ်ႇလူဝ်ႇမီးမေႃးႁ ပႅတ်ႈသဵင်ႈသဵင်ႈ ပေႃးမီးၵိၼ်မီးၼုင်ႈၵေႃႈပေႃး ၼႃႈ ၵႃႈလၢႆးၼၼ်ႉၼႃႈ။ ဢၼ်ၼၼ်ႉတႄႉ ႁဝ်းတၢင်းယုမ်ႇယမ်ၼႆႉ ပေႃးဝႃႈ ပၢႆးဝူၼ်ႉသုၼ်ႇတူဝ်ဝႃႈတႄႉ ယုမ်ႇယမ်မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၵေႃႈ လီမဵဝ်းၵဝ်ႇ ၶဝ်ၽႅၼ်ႇလိၼ်ၶဝ်တႄႉ ၶဝ်ဢမ်ႇယွမ်းပၼ်ပိူၼ်ႈၼႃႈ။ ဢၼ်မီးဢဝ် ၼင်ႇႁိုဝ်မၼ်းတေတိူဝ်းၼမ်မႃးထႅင်ႈၼႆ သူင်ႇႁႅင်းသိုၵ်းၶဝ်ဢဝ်လႆႈၶႃႈလူးၼႃႈ ၶဝ်ၼၼ်ႉၼႃႈ။ ဢၼ်ၼၼ်ႉၵေႃႈ ပဵၼ်ထႅင်ႈၼႅဝ်းတၢင်းထႅင်ႈမဵဝ်းၼေႃႈ။ ယွၼ်ႉၼၼ် ၸင်ႇဝႃႈ ႁဝ်းၶႃႈမႃးတူၺ်းၼႆ လွင်ႈသႃႇသၼႃႇၼႆႉ ပေႃးဝႃႈမၼ်းၵႂႃႇၸပ်းသႂ်ႇၵူၼ်းၶိူဝ်းလႂ်ၼႆ ၵႂႃႇၸပ်းသႂ်ႇၵူၼ်းမိူင်းလႂ်ၼႆ ပေႃးဝႃႈမေႃလဵပ်ႈႁဵၼ်း မေႃထတ်းသၢင်ၸွမ်းၼႆ တႄႉတႄႉၼႆ သႃႇသၼႃႇၼႆႉ ၵူၼ်းမီးၺၢၼ်ႇၶဝ် ၵူၼ်းမိူၵ်ႈၶဝ် ဢဝ်မႃးၸႂ်ႉပဵၼ်ၶိူင်ႈမိုဝ်း တႃႇၸႂ်ႉတိုဝ်းၼႃႇ။ ပေႃးမႃးတူၺ်း မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၼႆႉ မၢၼ်ႈဢဝ်သႃႇသၼႃႇပုတ်ႉၼႆႉ မႃးပွႆႇပၼ်ႁဝ်းၼႆႉ ႁႂ်ႈႁဝ်းလိုမ်းတူဝ် ႁႂ်ႈႁဝ်းငိူဝ်ႈ ႁႂ်ႈႁဝ်းသုမ်းၶၢဝ်းယၢမ်းလၢႆ ႁႂ်ႈႁဝ်းယႃႇမီးတၢင်းၶႂ်ႈတေႃႇသူႈ တေႁဵတ်းသင်ၵေႃႈ ၵူဝ်တူၵ်းငရၢႆး တေႁဵတ်းသင်ၵေႃႈ ၵူဝ်တူၵ်းငရၢႆး။ မၢၼ်ႈၼႆႉ ဢဝ်မႃးပဵၼ်ၶိူင်ႈမိုဝ်း ၼႃႇ တူၺ်းၶႃႈ မၢၼ်ႈၼႆႉ။ ၵမ်းၼႆႉ ပေႃးဝႃႈႁဝ်းၵႂႃႇတူၺ်းၼႆ ၵူၼ်းမီးၵေႃႈယဝ်ႉ ၵူၼ်းၽၢၼ်ၵေႃႈယဝ်ႉ မၼ်းလူဝ်ႇလႆႈလူမဵဝ်းလဵဝ်ၵူၺ်း။ ၵူၺ်းၵႃႈ ၼႃႈႁိူၼ်းၼၼ်ႉၼႆႉ မၼ်းဢမ်ႇတၼ်းပူၵ်းပွင်ၼႃႇ။ မၼ်းမိူၼ်ၸိူင်ႉၼႆ မၼ်းၸင်ႇမၢၼ်ႈဢဝ်မႃးၸႂ်ႉပဵၼ်ၶိူင်ႈမိုဝ်း။ ထၢမ်ဝႃႈ မၢၼ်ႈၼႆႉႁဵတ်းလီဢမ်ႇၸႂ်ႈၶႃႈလူး၊ ၵျွင်းမုၼ်ၸဝ်ႈမၼ်းၵေႃႈ ၾႆးၽဝ်ၶႃႈၼႃႇ ၼေႃႈ။ ၵွင်းမူး မၼ်းၵေႃႈၶုတ်းၸူင်ဢဝ်။ ၽြႃးပဵၼ်ၸဝ်ႈၼႆႉၵေႃႈ မၼ်းဢဝ်မၢၵ်ႇလူင်ယိုဝ်းသႂ်ႇၵေႃႈ ႁဵတ်းဢဝ်မၼ်း။ ပေႃးလၢတ်ႈတႄႉ မၼ်းလၢတ်ႈဝႃႈ ႁိုဝ် ႁဝ်းၼႆႉပဵၼ်ၸၢဝ်းပုတ်ႉဢေႃႈ၊ ဢဝ်ပဵၼ်ၶိူင်ႈမိုဝ်း ဢမ်ႇၸႂ်ႈၶႃႈၼႃႇ၊ ဢဝ်ပဵၼ်ၶိူင်ႈမိုဝ်း ပေႃးၽႂ်မႃးယုမ်ႇယမ်ၼမ်ၼမ်ၵေႃႈ ႁဝ်းမီးၶၢဝ်းယၢမ်းၼမ်ၼမ်ၵေႃႈ မၼ်းတေႁဵတ်းၸိူင်ႉၼၼ်ၵူၺ်းၼႃႇ။ တႄႇဝႃႈ မၢၼ်ႈၼၼ်ႉ ဢဝ်သႃႇသၼႃႇၼႆႉ ပဵၼ်ၶိူင်ႈမိုဝ်းသေ တႃႇသၢင်ႈဢၼႃႇၵၢတ်ႈ လုၵ်ႈလၢၼ်မၼ်း ၼႃႇ။ မိၼ်းဢွင်ႇလႅင်ႇ ပၢႆႈမႃးႁႃသိုဝ်ႉႁိူၼ်းမိူင်းထႆးၼႆႉ ၼႃႇ၊ ယဝ်ႉၵေႃႈ သိုဝ်ႉထႅင်ႈလၢႆလၢႆမိူင်းထႅင်ႈ။ ဢၼ်ၼၼ်ႉၵေႃႈ ယူႇၼႂ်းတႅၵ်ႈၼၼ်ႉၵေႃႈ ၼႃႇ၊ လွင်ႈသႃႇသၼႃႇၼႆႉ ပေႃးမေႃဢဝ်ၸႂ်ႉတိုဝ်း ပေႃးမေႃၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီတႄႉၵေႃႈ မီးသတိ မီးဝီႇရိယ မီးၺၢၼ်ႇ ၼႆၵေႃႈၼႃႇ။ ၽြႃးပဵၼ်ၸဝ်ႈတႄႉ မၼ်းသွၼ်မႃးၸိူင်ႉၼႆၵေႃႈလူး၊ ႁႂ်ႈမီးၺၢၼ်ႇဝႃႈၼႃႇ ႁဝ်းလူဝ်ႇလႆႈၶႂ်ႈၸၢင်ႈ ႁဵတ်းလႆႈႁဵတ်းပဵၼ် ဢၼ်ဝႃႈၺၢၼ်ႇၼႃႇ ၺၢၼ်ႇပိၺ်ႇၺႃႇၼႃႇၶႃႈၼေႃႈ။ ၽြႃးပဵၼ်ၸဝ်ႈတႄႉ မၼ်းလႆႈသွၼ်မၼ်းႁဝ်းၸိူင်ႉၼၼ်ၵူၺ်း၊ ႁႂ်ႈႁဝ်းမီးသတိဝႃႈၼႃႇ ဢၼ်လႂ်တီႈမၼ်းလီ ဢၼ်လႂ်တီႈတုမ်ႉတိူဝ်ႉတေႃႇၸိူဝ်ႉၶိူဝ်းႁဝ်း ဢၼ်လႂ်တုမ်ႉတိူဝ်ႉတေႃႇၼႃႈႁိူၼ်းႁဝ်း ဢၼ်လႂ်တီႈတုမ်ႉတိူဝ်ႉတေႃႇတူဝ်ႁဝ်းၼႆႉ ႁဝ်းမီးသတိသေလႄႈ ႁဝ်းယႃႇပေႁဵတ်း ႁဝ်းၾၢင်ႉဝႆႉ ၼႆႉ ၽြႃးပဵၼ်ၸဝ်ႈတႄႉ မၼ်းသွၼ်ၸိူင်ႉၼၼ်ၶႃႈလူး။ ၵူၺ်းၵႃႈ ဢဝ်မႃးသွၼ်ပၼ်ႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈလႄႈ။ ပေႃးမႂ်းႁဵတ်းၼၼ် တေတူၵ်းငရၢႆး၊ ပေႃးမႂ်းႁဵတ်းၼၼ် တေၶိုၼ်ႈမိူင်းၽီဢေႃႈ။ ပေႃးမႂ်းႁဵတ်းၼၼ် မႂ်းတေပဵၼ်သထေး၊ ပေႃးမႂ်းႁဵတ်းၼၼ် မႂ်းတေႁႃငိုၼ်းငၢႆႈဢေႃႈ။ ႁဵတ်းၼႆၵေႃႈ ပဵၼ်ၶိူင်ႈမိုဝ်းၼႆႉၼႃႇ။ တႄႇဝႃႈ ၸိူင်ႉၼႆတႄႉၼႆႉ ဢၼ်ၼၼ်ႉတႄႉ ႁဝ်းဝႃႈ သႃႇသၼႃႇၼႆႉ တႄႉတႄႉၼႆႉ ၽြႃးပဵၼ်ၸဝ်ႈၼႆႉ ၽြႃးဢၼ်လႂ်ၵေႃႈယဝ်ႉ သွၼ်မႃးပဵၼ်လွင်ႈလီမူတ်းဢႃႈ။ ဢမ်ႇဝႃႈတေပဵၼ်ယေႇသုၼႆႉ ဢမ်ႇဝႃႈတေပဵၼ်မုသလိမ်ႇၶွင်ႁဝ်းၵေႃႈယဝ်ႉၼႃႇ၊ ဢမ်ႇဝႃႈတေပဵၼ်ပုတ်ႉၶွင်ႁဝ်းၵေႃႈယဝ်ႉ၊ ပုတ်ႉထ ပုတ်ႉထၼႆႉ ဝႃႈၼႆ မၼ်းပဵၼ် ပုတ်ႉထၼႆႉ တႄႉတႄႉ မၼ်းပဵၼ်ၽြႃးပဵၼ်ၸဝ်ႈဝႆႉၼႃႇၼႃႇ တမ်းဝၢင်းဝႆႉပၼ်ၼၼ်ႉၼေႃႈ။ ၽြႃးပဵၼ်ၸဝ်ႈၶဝ်ၼၼ်ႉ ပုတ်ႉထ ပုတ်ႉထ။ ၵူၺ်းၵႃႈ ႁဝ်းၶႃႈသမ်ႉမႃးယုမ်ႇယမ်ၸိူင်ႉၼႆၼႆႉ ႁဝ်းယုမ်ႇယမ်ဢဝ်ပဵၼ်ၽိင်ႈငႄႈၽိင်ႈထုင်းၵွၼ်ႇၼိုင်ႈဢေႃႈၼႆ ဢၼ်ၼႆႉၸိူင်ႉၼႆတႄႉ ပိူၼ်ႈမေႃၸႂ်ႉတိုဝ်းၵေႃႈ ပဵၼ်ၽွၼ်းလီၶႃႈၼေႃႈ။ မေႃၸႂ်ႉတိုဝ်းပဵၼ်ၶိူင်ႈမိုဝ်း မီးသွင်မဵဝ်းၶႃႈ ဝႃႈၼႃႇ သႃႇသၼႃႇၼႆႉၶႃႈၼႃႇ။ ပေႃးဝႃႈမၼ်းလႆႈယုမ်ႇယမ်ၵႂႃႇၼႆ မၢင်ၶိူဝ်းၼႆႉ ပေႃးလႆႈဢဝ်ပိူၼ်ႈတၢႆ သမ်ႉဝႃႈလႆႈၶိုၼ်ႈၼိပ်ႉပၢၼ်ႇၼႃႇ မၼ်းၸႂ်ႈၶႃႈၼႃႇ။ ပေႃးဝႃႈပိူၼ်ႈဢဝ်ၶဝ်တၢႆၵေႃႈ ၶဝ်ဝႃႈတၢႆတႅၼ်းတၢင်ၽြႃးပဵၼ်ၸဝ်ႈၶဝ်ၼႆႉ ၼၼ်ႉၵေႃႈ တၢင်းယုမ်ႇယမ်မၼ်းပိူင်ႈၵၼ်ၸိူင်ႉၼၼ်ၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ၼႂ်းၵမ်ႇၽႃႇလုမ်ႈၾႃႉၼႆႉ မၼ်းတေမီးယူႇ သႃႇသၼႃႇလၢႆမဵဝ်းၶႃႈ။ သႃႇသၼႃႇႁိၼ်ႇတူႇၵေႃႈ ပဵၼ်ထႅင်ႈမဵဝ်း၊ သႃႇသၼႃႇဢိသလၢမ်ႇၵေႃႈ ပဵၼ်ထႅင်ႈမဵဝ်း၊ သႃႇသၼႃႇမုသလိမ်ႇၵေႃႈ ဢိသလၢမ်ႇ မုသလိမ်ႇၵေႃႈ ပဵၼ်ထႅင်ႈမဵဝ်းၼေႃႈ ႁဝ်းဝႃႈၼေႃႈ။ မိူၼ်ၸိူင်ႉၼင်ႇ သႃႇသၼႃႇၶရိတ်ႉ သမ်ႉပဵၼ်ထႅင်ႈမဵဝ်း၊ ၵမ်းၼႆႉ သႃႇသၼႃႇယိဝ်းၶဝ် ပဵၼ်ထႅင်ႈမဵဝ်း၊ သႃႇသၼႃႇလၢႆဢၼ်လၢႆသႃႇသၼႃႇၶႃႈၼေႃႈ။ တႄႇဝႃႈ သႃႇသၼႃႇၼႆႉ မၼ်းမီးသႃႇသၼႃႇလႂ်ဢၼ်ႁၢႆႉ၊ မီးသႃႇသၼႃႇၸဝ်ႈပႃးလႂ် တမ်းဝၢင်းပၼ်ႁႂ်ႈပဵၼ်ၵူၼ်းမိူၵ်ႈ၊ ၵူၺ်းၵႃႈ သွၼ်ႁႂ်ႈပဵၼ်ၵူၼ်းလီလၢႆ၊ ၵူၺ်းၵႃႈ ယူႇတီႈၵူၼ်းတီႈမေႃဢဝ်ၸႂ်ႉတိုဝ်းၼၼ်ႉ တွင်ႈတေပဵၼ်ၽွၼ်းလီ ဢၼ်ၼႆႉၵူၺ်းၶႃႈၼေႃႈ။ ႁဝ်းၶႃႈမႃးတူၺ်းၼႃႇ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ႁဵတ်းႁိုဝ်မၼ်းမႃးၵဵဝ်ႇၶွင်ႈၵၢၼ်မိူင်းလႃႇ သႃႇသၼႃႇၼႆႉ တႄႉတႄႉၼႆႉ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇလႄႈ ဢိသရေးၶဝ်မၢင်ႇၵၼ်ၼႆႉၵေႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇၶဝ်မၢင်ႇၵၼ်ၼႆႉၵေႃႈ မၼ်းပဵၼ်ငဝ်ႈမၼ်းတႄႉတႄႉၵေႃႈ မၼ်းမႃးလူၺ်ႈသႃႇသၼႃႇၼင်ႇၵဝ်ႇဢႃႈ။ ယွၼ်ႉပိူဝ်ႈမိူင်းဢီႇရၢၼ်ႇၼႆႉ ဢဝ်ပိူင်သႃႇသၼႃႇဢိသလၢမ်ႇ မုသလိမ်ႇၶဝ်ၼၼ်ႉ ပူၵ်းပွင်ႁႂ်ႈလႆႈတုမ်ႉတိူဝ်ႉတေႃႇ ၽဝၸၢတ်ႈပၢၼ်ၵူၼ်းမိူင်းဢီႇရၢၼ်ႇၶဝ်ႁႅင်းၼႃႇၼေႃႈ။ မိူၼ်ၸိူင်ႉၼင်ႇ ၼၢင်းယိင်းမီးသုၼ်ႇၸိူင်ႉၼၼ်ၸိူင်ႉၼႆဝႃႈ မီးသုၼ်ႇ ႁႂ်ႈပေႃးမိူၼ်ၸိူင်ႉၼင်ႇ ပဵင်းၵူၼ်းၸၢႆးၼၼ်ႉၶႃႈၼေႃႈ။ တႄႇဝႃႈ သႃႇသၼႃႇၶရိတ်ႉၶဝ်သမ်ႉ မီးသုၼ်ႇၽဵင်ႇပဵင်းၵၼ်ၼေႃႈ ၸိူင်ႉၼၼ်ၸိူင်ႉၼႆၼႆႉ ၽႂ်ၵေႃႈယုမ်ႇယမ်ႁင်းၽႂ်ႁင်းမၼ်းၼႃႇၼေႃႈ။ ဢၼ်ၼၼ်ႉပဵၼ်လွင်ႈယုမ်ႇယမ်ဢၼ်ၼိုင်ႈ။ ၸင်ႇဝႃႈ တူဝ်ႇၼႄႇထရမ်ႉၼႆႉ ဝႃႈၸိူင်ႉၼႆ။ ႁဵတ်းသင်လႄႈ တူဝ်ႇၼႄႇထရမ်ႉၼႆႉ မၼ်းပႆႇဢဝ်သိုၵ်းမၼ်း ႁူဝ်သႅၼ်မၼ်း မၢႆၵမ်းလဵဝ်လႃႇၼႆ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၶဝ် ဢမေႇရိၵၢၼ်ႇၶဝ်ၼႆႉ ၶဝ်ဢမ်ႇၶႂ်ႈႁႂ်ႈဢီႇရၢၼ်းလူမ်ႉ၊ ပဝ်ႉမၢႆၶွင်မၼ်းၼႆႉ ၶဝ်ဢမ်ႇၶႂ်ႈႁႂ်ႈဢီႇရၢၼ်းလူမ်ႉၼႃႇ။ ၵူၺ်းၵႃႈ ၶႂ်ႈႁႂ်ႈဢီႇရၢၼ်းၼႆႉ လႅၵ်ႈလၢႆႈပိူင်ဢုပ်ႉပိူင်သေလႄႈ ႁဵတ်းၵေႃႉၶဝ် ၶဝ်ဢမ်ႇၸႂ်ႈဝႃႈ ၶႂ်ႈလူမ်ႉၵၼ်ၼႃႇ။ ပေႃးလူမ်ႉပုပ်ႉၼႆၼႆႉ သႃႇဢူႇၶဝ်ၸိူဝ်းၼႆႉ မီးႁႅင်းၶဝ်ၼေႃႈ၊ ၶဝ်ႁူမ်ႈၵၼ်တင်းတႃဝၼ်းဢွၵ်ႇၵၢင် လၢႆမိူင်းႁူမ်ႈၵၼ်ၼႆႉ ၶဵင်ႇတေႃႇဢမေႇရိၵၢၼ်ႇၶိုၼ်း ၶဝ်တေဢမ်ႇထွမ်ႇဢမေႇရိၵၢၼ်ႇ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ႁႅင်းမၼ်းယႂ်ႇၼႃႇ မိူဝ်ႈလဵဝ်ၼႆႉ ႁႅင်းမၼ်းယႂ်ႇၼႃႇ။ ၵမ်းၼႆႉ မၼ်းၶႂ်ႈၵႂႃႇႁဵတ်းၵေႃႉၶႄႇၼႆႉ ၶႂ်ႈၵႂႃႇႁဵတ်းၵေႃႉရတ်ႉသျႃးၼႆႉ မၼ်းၵေႃႈႁဵတ်းၵေႃႉလႆႈ မၼ်းမီးတူဝ်လွၵ်ႇမၼ်းၼေႃႈ။ မိူဝ်ႈလဵဝ်ၼႆႉ မၼ်းတေၵႂႃႇတၢင်းလႂ်ၼႆႉ ဢီႇရၢၼ်းၼႆႉ တိုၵ်ႉၵုမ်းဝႆႉဢႃႈၼႃႇ တိုၵ်ႉၵုမ်းၸႂ် တိုၵ်ႉၶဵင်ႇတၢမ်းဝႆႉဢႃႈ။ တႄႇဝႃႈ ဢိတ်ႇသရေးၵေႃႈ ယွၼ်ႉပိူဝ်ႈ ဢီႇရၢၼ်းၼႆႉ ႁႅင်းယႂ်ႇလိူဝ်မၼ်းၶႃႈလူး၊ ပေႃးႁႅင်းဝႃႈၶႃႈၼေႃႈ၊ ၵေႃႈ ပေႃးထႅၵ်ႉၼူဝ်ႇလူဝ်ႇၸီႇဝႃႈ ၶိူင်ႈလၢၵ်ႈၼၢၵ်ႈ ၶိုတ်းၵၢပ်ႈဝႃႈၼႆ ဢိတ်ႇသရေးၼႆႉ ၵႄႈလိူဝ်ဢီႇရၢၼ်းၼေႃႈ။ ၵေႃႈ ၵႃႈဝႃႈ ပေႃးတၢင်းၼမ်မၼ်းဝႃႈ ဢမ်ႇပေႉဢီႇရၢၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဢိတ်ႇသရေးၼႆႉ မၼ်းၵေႃႈ ၵႃႈလႆႈထွမ်ႇဢမေႇရိၵၢၼ်ႇၼႃႇ။ တေႃႈၼင်ႇမၼ်းယင်းတိုၵ်ႉမီးဢီႇရၢၼ်းၼေႃႈ၊ ဢိတ်ႇသရေးၼႆႉ မၢင်ပွၵ်ႈ ယင်းဢမ်ႇၶႂ်ႈထွမ်ႇဢမေႇရိၵၢၼ်ႇၼႃႇ မိူဝ်ႈလဵဝ်ၼႆႉၼႃႇ။ ၸင်ႇၸႂ်ႈဝႃႈ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ တူဝ်ႇၼႄႇထရမ်ႉၶဝ်ၼႆႉ ၶဝ်ဢမ်ႇၶႂ်ႈဢီႇရၢၼ်းလူမ်ႉ ၵူၺ်းၵႃႈ ၶႂ်ႈဢီႇရၢၼ်းၼႆႉ လႅၵ်ႈလၢႆႈမႃးႁဵတ်းၵေႃႉၶဝ် ဢၼ်လုၵ်ႉတီႈႁဵတ်းၵေႃႉၶႄႇလႄႈ ရတ်ႉသျႃးတၢင်းလဵဝ်ၼၼ်ႉ ႁႂ်ႈႁဵတ်းၵေႃႉဢမေႇရိၵၢၼ်ႇ။ ပေႃးဝႃႈႁဵတ်းၵေႃႉဢမေႇရိၵၢၼ်ႇၼႆ ဢၼ်ပိူၼ်ႈပိၵ်ႉပႅတ်ႈပၢႆးမၢၵ်ႈမီးမိူင်းဢီႇရၢၼ်းၼၼ်ႉၵေႃႈ တေဢမ်ႇပိၵ်ႉၵေႃႈ ဢမေႇရိၵၢၼ်ႇတေပိုတ်ႇၾႆးၶဵဝ်ၵူႈမိူင်း ႁဵတ်းၵႃႉၶၢႆတေႃႇမိူင်းဢီႇရၢၼ်းလႆႈ၊ မိူင်းဢီႇရၢၼ်းၼၼ်ႉတေၶိုၼ်ႈယႂ်ႇဢႃႈ။ ၵမ်းၼႆႉ ႁႅင်းသိုၵ်းမၼ်းၵေႃႈ မၼ်းတေယူႇတီႈဢမေႇရိၵၢၼ်ႇၼႆႉ တမ်းဝၢင်းမႃးဝႃႈ တေႁႂ်ႈမီးၵႃႈႁိုဝ် ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈမၼ်း တေႁႂ်ႈၶိုတ်းၸၼ်ႉမွၵ်ႈၵႃႈႁိုဝ် ဢမေႇရိၵၢၼ်ႇၼႆႉ တေၶဝ်ႈမႃးတူၺ်းတီႈၼႆႈၼႃႇ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၼႃႇၶႃႈၼေႃႈ၊ ၵျႃႇပၢၼ်ႇၼႆႉ ပေႃးမၼ်းတေႁဵတ်း ขีปนาวุธၼႆႉ မၼ်းတေလႆႈယွၼ်းၶႂၢင်ႉဢမေႇရိၵၢၼ်ႇ ၸွင်ႇႁၼ်လီ။ ပေႃးမၼ်းတေႁဵတ်းၼိဝ်းၶလီးယႃးၼႆႉ မီးၼႅဝ်းတၢင်းပၢႆးဝူၼ်ႉၼေႃႈ၊ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ လႅပ်ႈတေပၼ်ႁႂ်ႈႁဵတ်းလႆႈ၊ ၵူၺ်းၵႃႈ ၶႄႇလႄႈ ရတ်ႉသျႃး ပႆႇယွမ်းၶႃႈၼေႃႈ။ တီႈၼႆႈတႄႉ မၼ်းတေလႆႈတေႃႇသူႈထႅင်ႈ။ တႄႇဝႃႈ ၵဝ်းလီတႂ်ႈၵေႃႈလီ ၵျႃႇပၢၼ်ႇၵေႃႈလီ ၶဝ်ၸိူဝ်းၼႆႉ ၶဝ်လႆႈထွမ်ႇဢမေႇရိၵၢၼ်ႇဝႆႉပဵၼ်သုၼ်ႇယႂ်ႇ။ မိူဝ်ႈၶဝ်ထွမ်ႇဢမေႇရိၵၢၼ်ႇၼႆ ဢမေႇရိၵၢၼ်ႇၵေႃႈ ႁဵတ်းၵေႃႉၶဝ် ၶဝ်ၵႃႉၶၢႆၶၢႆလႆႈၼႃႇၼေႃႈ။ ဢီႇရၢၼ်းၼႆႉၵေႃႈ ဢမေႇရိၵၢၼ်ႇၶႂ်ႈမၼ်းပဵၼ်ၸိူင်ႉၼၼ်ၼႆၵေႃႈ ပေႃးဝႃႈမီးၽေးမႃး ႁႂ်ႈဢီႇရၢၼ်းၼႆႉ ၸၢင်ႈၸွႆႈဢမေႇရိၵၢၼ်ႇ ၼႂ်းပဝ်ႉမၢႆၶွင်မၼ်းၼၼ်ႉ။ ၵူၺ်းၵႃႈ ဢီႇရၢၼ်းၼႆႉ သမ်ႉဢမ်ႇယွမ်းၼေႃႈ။ ဢီႇရၢၼ်းၼႆႉဝႃႈ ႁဝ်းၼႆႉ ပဵၼ်တပ်ႉသိုၵ်းဢၼ်ၵႅတ်ႇၶႄ ၽြႃးပဵၼ်ၸဝ်ႈႁဝ်းလူင် ႁဝ်းတိုၼ်းတေတေႃႇသူႈထိုင်တီႈသုတ်းဢႃႈၼႆ။ မၼ်းဢမ်ႇယူႇမႆႈၶဝ်ၼႆလႄႈ ၸင်ႇဝႃႈ မိူဝ်ႈလဵဝ်ၼႆႉ မိူင်းဢီႇရၢၼ်းၼႆႉ တေမီးယူႇသၢမ်ၶူဝ်းဢမ်းၼၢတ်ႈၼေႃႈ၊ ဢၼ်မီးဢႃႇၼႃႇၼႆႉ တေမီးယူႇသၢမ်ၽၢႆႇ။ ၽၢႆႇၼိုင်ႈၼႆႉ ၽၢႆႇလူင်ပွင်ၸိုင်ႈ ၽၢႆႇၵၢၼ်မိူင်း၊ ထႅင်ႈၽၢႆႇၼိုင်ႈၼႆႉ ၽၢႆႇသိုၵ်း ဢယႃႇတေႃႇလႃႇ ၶမႃႇၼီႇ ဢၼ်ဢယႃႇတေႃႇလႃႇၶဝ်တင်ႈဝႆႉၼႃႇၶႃႈၼေႃႈ။ ထႅင်ႈၽၢႆႇၼိုင်ႈၼႆႉ ၽၢႆႇၸၢဝ်းၶိူဝ်းလၢႆၶိူဝ်း တီႈဢၼ်ၶႂ်ႈလႆႈၽႅၼ်ႇလိၼ် ပဵၼ်ၶွင်တူဝ်ၵဝ်ႇ မၼ်းမီးဝႆႉသၢမ်ၶူဝ်းဢမ်းၼၢတ်ႈၼႃႇ။ ၸင်ႇဝႃႈ ၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၶဝ်ၸိူဝ်းၼႆႉတႄႉ ၶဝ်ၸုၵ်းယူႇၽၢႆႇဢမေႇရိၵၢၼ်ႇၼေႃႈ ၼႆႉၼေႃႈ ၶဝ်ၸိူဝ်းၼႆႉ ၶဝ်မီးႁႅင်းသိုၵ်း ၵုမ်းၵမ်ၼႃႈလိၼ်ဝႆႉ။ ပေႃးဝႃႈ ဢမေႇရိၵၢၼ်ႇဢဝ်ႁႅင်းသိုၵ်းၶဝ်ႈၼႆ ၸုမ်းၸၢဝ်းၶိူဝ်းၸိူဝ်းၼႆႉၵေႃႈ တေဢဝ်ႁႅင်းသိုၵ်းၶဝ် ၶဝ်ႈတိုၵ်းသိုၵ်း IRGC သိုၵ်းဢယႃႇတေႃႇလႃႇၼႃႇၶႃႈၼေႃႈ။ ဢယႃႇတေႃႇလႃႇ တေၼႅၼ်ႈၸွမ်းမိူင်းၼၢင်း မိူင်းငရၢႆးၶွင်ၶဝ်ၼေႃႈ။ ၶဝ်တေဝႃႈ မိူင်းၽီၶွင်ၶဝ်ၼႃႇ။ ၵူၺ်းၵႃႈ ပေႃးဝႃႈၵူၼ်းၼႆႉ တၢႆယွၼ်ႉမိူဝ်ႈမၢၵ်ႇၵွင်ႈၼႆၵေႃႈ မိူင်းငရၢႆးၶႃႈၼေႃႈ။ ၼၼ်ႉလႄႈ မၼ်းပဵၼ်ငဝ်းလၢႆး ဢၼ်တီႈဢမေႇရိၵၢၼ်ႇၼႆႉ ၶဝ်ၶဝ်ႈမႃးၸႅၵ်ႇၼႆႉ ပဵၼ်ၵႂႃႇသၢမ်ၵိုင်ႇၼႃႇ ဢီႇရၢၼ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ပႆႇၽဵဝ်ႈလႆႈ ขีปนาวุธ ဢၼ်ယူႇတႂ်ႈလိၼ်ၼႆႉ ၵမ်းၼႆႉ ယူႇရႄႇၼီႇယမ်ႇ ဢၼ်တေႁဵတ်းၼိဝ်းၶလီးယႃးၶဝ်ၼၼ်ႉ ၶဝ်ဝႆႉတီႈလႂ်ၼႆ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ တေသူင်ႇႁႅင်းသိုၵ်းၶဝ်ႈသိမ်းဢဝ်တီႈၼၼ်ႈၼႆၼေႃႈ။ တေသူင်ႇႁႅင်းသိုၵ်းၼႆႉ ၶဝ်ႈသိမ်းသၢမ်တီႈ။ ၼိုင်ႈတီႈၼႆႉ ပၢင်ႇလၢႆႇႁေႃးမုတ်ႉ၊ တီႈထီႉသွင်ၼႆႉ ၵေႃႇၶၵ်ႉ။ ဢၼ်ၼၼ်ႉတေပဵၼ်ပိုၼ်ႉတီႈၼမ်ႉမၼ်းၶွင်ဢီႇရၢၼ်း တင်းသဵင်ႈ ၶူဝ်းၶွင်ၵၢၼ်ၵႃႉတၢင်းၶၢႆၶွင်ဢီႇရၢၼ်းၼႆႉ 90 ပုၼ်ႈၶွင်ၸိုင်ႈမိူင်းၶဝ်ၼၼ်ႉ ၶဝ်ဝႃႈႁူဝ်ပၢၵ်ႇၼႆႉ 90 ပုၼ်ႈၼႆႉ ယူႇတီႈၵေႃႇၶၵ်ႉ။ ဢမေႇရိၵၢၼ်ႇတေဢဝ်ႁႅင်းသိုၵ်းၶဝ်ႈသိမ်းတီႈၼႆႈထႅင်ႈ။ ထႅင်ႈတၢင်းၼိုင်ႈ သိုၵ်းဢၼ်လႅတ်းဝႆးၾႆး ၾၢႆၾႆးသိုၵ်းၽႃႉမႅပ်ႈၶွင်ၶဝ်ၼၼ်ႉၼေႃႈ ၶဝ်ဝႃႈၼေႃႈ ဝႆးၼေႃႈ ၶီႇၸွင်ႈလူင်းမႃးၼၼ်ႉၶႃႈၼႃႇ။ ဢၼ်ၼၼ်ႉတေၵႂႃႇသိမ်းဢဝ်ယူႇရႄႇၼီႇယမ်ႇ။ ယူႇရႄႇၼီႇယမ်ႇၼႆႉ ပေႃးဢဝ်မႃးႁူဝ်ႈ ဢဝ်မႃးႁူဝ်ႈပႅတ်ႈ ဢဝ်မႃး ပေႃးဢဝ်မႃးလႅဝ်ႁႂ်ႈၵေႃႈဢမ်ႇလႆႈၼေႃႈ ၵႃႈတေလႆႈဢဝ်မႃးႁႂ်ႈမၼ်းလွတ်ႈၽေးတီႈတီႈသုတ်းၼႃႇ ယူႇရႄႇၼီႇယမ်ႇၼၼ်ႉၶႃႈၼႃႇ။ ပေႃးဢမေႇရိၵၢၼ်ႇသိမ်းလႆႈၼႃႇၼႆ ဢမ်ႇၼၢတ်ႈတေႃႇလွင်းဢီႇရၢၼ်းၼၼ်ႉ တေဢမ်ႇမီးသင်ဢႃႈၼႃႇ။ ပေႃးဝႃႈဢမ်ႇၼၢတ်ႈတေႃႇလွင်း ပေႃးဝႃႈမၼ်းသိမ်းလႆႈ ပေႃးဢမ်ႇသိမ်းလႆႈၵေႃႈ ပွင်ႇဝႃႈ ဢမေႇရိၵၢၼ်ႇပိုတ်ႇပၢင်တိုၵ်းၵမ်းၼႆႉ သုမ်းငိုၼ်း သုမ်းၶၢဝ်းယၢမ်း သုမ်းၵူၼ်း လိူဝ်ၼၼ်ႉဢမ်ႇၵႃး ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တေသုမ်းပႃးဢမ်ႇၼၢတ်ႈမၼ်းထႅင်ႈ။ ယွၼ်ႉပိူဝ်ႈၵူၼ်းမိူင်း ပေႃးလိူၵ်ႈတင်ႈမႃး ၵူၼ်းမိူင်းတေဢမ်ႇဢဝ်မၼ်းၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ မၼ်းမီးသဵၼ်ႈတၢင်းယူႇ သဵၼ်ႈတၢင်းလိူၵ်ႈ သွင်တၢင်းၵူၺ်း။ ႁဵတ်းလႆႈဝႃႈ မီးသဵၼ်ႈတၢင်းလိူၵ်ႈသွင်တၢင်းလႃႇၼႆ ၼိုင်ႈၼႆႉ ဢုပ်ႇၵၼ်တင်းဢီႇရၢၼ်းသေလႄႈ တူၵ်းလူင်းၵၼ်လႆႈ ဢၼ်ၼႆႉ တူဝ်ႇၼႄႇထရမ်ႉၼႆႉ တေမီးဢႃႇၼႃႇပႃႇဝႃႇ ၵႅၼ်ႇၶႅင်တႄႉတႄႉ။ သွင်မႃးၼႆႉ ဢုပ်ႇၵၼ်တူၵ်းလူင်းဢမ်ႇလႆႈၵေႃႈ တေလႆႈသိမ်းဢဝ်ႁႂ်ႈလႆႈ မီးသွင်တၢင်းၼႆၵူၺ်း။ ပေႃးထွႆလႆႈ တူဝ်ႇၼႄႇထရမ်ႉၼႆႉ ဢမ်ႇၼၢတ်ႈတူၵ်းၵမ်းလဵဝ် လိူၵ်ႈတင်ႈၼႆႉ ၵိုတ်းထႅင်ႈၶၢဝ်းယၢမ်းမွၵ်ႈပီပၢႆၼေႃႈ။ ၼႂ်းၶၢဝ်းတၢင်းပီပၢႆၼႆႉ လိူၵ်ႈတင်ႈပုပ်ႉၼႆႉၼႃႇ ၶဝ်တိုၼ်းဢမ်ႇဢဝ်မၼ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ ဢႃႇၼႃႇမၼ်းၵေႃႈ တေလႆႈလူတ်းလူင်းၵႂႃႇ။ တူဝ်ႇၼႄႇထရမ်ႉ ပေႃးဢႃႇၼႃႇမၼ်းလူတ်းလူင်းၵႂႃႇၼႆ မၼ်းတေၺႃးတၢင်းၽိတ်းထႅင်ႈ ၵႂႃႇႁဵတ်းပၢင်တိုၵ်းလႄႈ ဢမ်ႇလႆႈဢၶႂၢင်ႉသၽႃး ဢၼ်ၼႆႉတေၺႃးထႅင်ႈ တူဝ်ႇၼႄႇထရမ်ႉၼႃႇ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ မီးတၢင်းထွႆ မီးယူႇသွင်တၢင်းၵူၺ်း။ ၼိုင်ႈ တူၵ်းလူင်းၵၼ်လႆႈ ႁဵတ်းၵေႃႉၵၼ်ၵႂႃႇ။ သွင် ဢဝ်ႁႂ်ႈပေႉ မီးသွင်တၢင်းၵူၺ်း တူဝ်ႇၼႄႇထရမ်ႉၶႃႈၼေႃႈ။ ယွၼ်ႉၼၼ်သေလႄႈ ၶၢဝ်းတၢင်း 8 ဝၼ်း တေပဵၼ်ၸိူင်ႉမႃးၼႆ ႁဝ်းၶႃႈၸင်ႇၶိုၼ်းမႃး ၶိုၼ်းသိုပ်ႇတိတ်းတၢမ်းသေလႄႈ တူၺ်းၵႂႃႇထႅင်ႈၼေႃႈ။ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈၸိူင်ႉမႃးၼႆ ၶႃႈၵေႃႈတေမႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ် ၸိူဝ်းဢၼ်ၵဵဝ်ႇၸွမ်းဝႃႇသၼႃႇ ၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်ၼွၵ်ႈမိူင်းၼႆႉ မၼ်းၵေႃႈလီသူၼ်ၸႂ် တွၼ်ႈတႃႇသူၸဝ်ႈၶႃႈၼေႃႈ။ ႁဵတ်းသင်လႄႈ ဝႃႈၼၼ်လႃႇၼႆ ဢမ်ႇဝႃႈၵၢၼ်ယူႇၵၢၼ်ၵိၼ်ၼႆႉ ပေႃးဝႃႈပၢင်တိုၵ်းၼႆႉ မိူၼ်ၸိူင်ႉဢီႇရၢၼ်းၼႆႉ မၼ်းၵေႃႈသိမ်းပၢင်ႇလၢႆႇႁေႃးမုတ်ႉ မၼ်းတုမ်ႉတိူဝ်ႉ မီႇဢေႃးၸႃႇ ၵႃႈၶယႂ်ႇၶၼ်လူင် ယွၼ်ႉပိူဝ်ႈဢမ်ႇၸၢင်ႈသူင်ႇမႃး၊ ၼမ်ႉမၼ်းၵႃႈယႂ်ႇၶၼ်လူင် ယွၼ်ႉပိူဝ်ႈဢီႇရၢၼ်းဢဝ်ယိုဝ်းသႂ်ႇပိူၼ်ႈ ပိူၼ်ႈဢဝ်ယိုဝ်းသႂ်ႇမၼ်း လိူဝ်ၼၼ်ႉၵေႃႈ မၼ်းၵေႃႈပိၵ်ႉပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆၵၢၼ်သူင်ႇဢွၵ်ႇ ဢၼ်ၼႆႉမၼ်းတုမ်ႉတိူဝ်ႉတေႃႇသူၸဝ်ႈၶႃႈ။ ယွၼ်ႉၼၼ်လႄႈ ႁဝ်းၶႃႈၵေႃႈထုၵ်ႇလီႁူႉၶႃႈၼေႃႈ။ လိူဝ်ၼၼ်ႉၵေႃႈၼႆႉ ပေႃးဝႃႈ ၸိူဝ်းၼၼ်ႉ ပေႃးမၼ်းလႅၵ်ႈလၢႆႈမႃးတၢင်ႇမိူင်းၼႆႉ တီႈမၼ်းဢမ်ႇၸႂ်ႈဢီႇရၢၼ်းလႄႈဢိတ်ႇသရေး တီႈမၼ်းဢမ်ႇၸႂ်ႈဢီႇရၢၼ်းလႄႈဢမေႇရိၵၢၼ်ႇၵေႃႈ မၼ်းၵေႃႈတေမီးထႅင်ႈတၢင်ႇမိူင်း လွင်ႈတူင်ႉၼိုင်ၵၢၼ်သိုၵ်းၵၢၼ်တိုၵ်း ၵၢၼ်မိူင်းဢၼ်ၼၼ်ႉၼႆႉ ႁဝ်းၶႃႈၸင်ႇၶိုၼ်းမႃး ဢဝ်တေႃႇတႆႇၶႆႈၼႄပီႈၼွင်ႉၶဝ်ဝႃႈ မၼ်းမီးလွင်ႈသင်ၶိုပ်ႈၼႃႈမႃး ၵၢၼ်မိူင်းမိူင်းလႂ်ပဵၼ်ၸိူင်ႉ ၵၢၼ်သိုၵ်းမိူင်းလႂ်ပဵၼ်ၸိူင်ႉၼႆ ၶႃႈၵေႃႈတေဢဝ်မႃး ႁႂ်ႈမၼ်းၶိုတ်းတၼ်းၶၢဝ်းယၢမ်းသေလႄႈ တေႃႇတႆႇၶႆႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၵျိူၵ်ႈလႆႈၸႂ်ပၼ်ႁႅင်းၵၼ်ၼႆၵေႃႈ ၸွႆႈတဵၵ်းတိတ်းတၢမ်းပၼ်လႆႈ ယဝ်ႉၵေႃႈပၼ်ႁႅင်းၵၼ်မႃးၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၼႆၶႃႈၼေႃႈ။ ၼမ်ႉမၼ်းၼႂ်းမိူင်းထႆး ပႆႇၶဝ်ႈမႃးၶႃႈႁႃႉၼႆၶႃႈဝႃႈ။ ၼမ်ႉမၼ်းၼႂ်းမိူင်းထႆးၼႆႉ တိုၵ်ႉၶဝ်ႈမႃးလႆႈလမ်းလဵဝ်ၵူၺ်းၶႃႈ ၼႂ်းၶၢဝ်းယၢမ်းပၢင်တိုၵ်းၼႆႉၶႃႈၼႃႇ။ ၶႅင်ႇလႄႈ ၵမ်ႈပူၼ်ႉၼႆႉ ၼမ်ႉမၼ်းၼႂ်းမိူင်းထႆးၼႆႉ မၼ်းၵိုတ်းၵႂႃႇလႆႈၸႅၼ်ႇထႅဝ်ၼႆႉ ဢဝ်တႄႉတႄႉလႃႇၼႆႉ ယွၼ်ႉပိူဝ်ႈလူင်ပွင်ၸိုင်ႈမိူင်းထႆးၼႆႉ မၼ်း ဢၼ်ပဵၼ်ၸွမ်ၽွင်းလူင်ဢၼုထိၼ်းၼႆႉ ၸုမ်းဢၼ်မီးဢႃႇၼႃႇတူၺ်းထိုင်လွင်ႈၼမ်ႉမၼ်းၼႆႉ ၶဝ်သမ်ႉႁူမ်ႈမိုဝ်းၵၼ်တင်းၸဝ်ႈသထေးလူင်ၼမ်ႉမၼ်းၶဝ်သေလႄႈ ၵဵပ်းၼမ်ႉမၼ်းဝႆႉ ဢမ်ႇပၼ်ၼမ်ႉမၼ်းၼႆႉ ဢွၵ်ႇမႃးထိုင်တီႈၵူၼ်းမိူင်း ယွၼ်ႉပိူဝ်ႈၵႃႈၶၼ်မၼ်းပႆႇၶိုၼ်ႈ။ မိူဝ်ႈၼၼ်ႉ ၵႃႈၶၼ်မၼ်း 29 ဝၢတ်ႇၵူၺ်းၼေႃႈ၊ 29 30 ၶႃႈၼေႃႈ။ ပၢႆးလင်မႃးၵေႃႈ ၶိုၼ်ႈမႃးပဵၼ် 31၊ မိူဝ်ႈလဵဝ်ၼႆႉ ၶိုၼ်ႈမႃးပဵၼ် 39 ဝၢတ်ႇ။ ပေႃးမၼ်းၶိုၼ်ႈမႃးပုပ်ႉၼႆ သူၸဝ်ႈဝူၼ်ႉတူၺ်းၶႃႈ၊ ပေႃးမၼ်းၶိုၼ်ႈမႃး 1 ဝၢတ်ႇၵူၺ်း ႁဝ်းတူၺ်းလႆႈ မၼ်းၼမ်ၶႃႈ။ ၵူၺ်းၵႃႈ ၼႂ်းမိူင်းထႆးၼႆႉ မီးၵူၼ်း 75 လၢၼ်ႉၵေႃႉ ပႆႇၼပ်ႉပႃးၵူၼ်းတၢင်ႇၶိူဝ်း ပႆႇၼပ်ႉပႃးၵူၼ်းတၢင်ႇမိူင်း။ ပေႃးမၼ်းၼပ်ႉပႃးၵူၼ်းတၢင်ႇၶိူဝ်း ၵူၼ်းတၢင်ႇမိူင်းၼႆႉ မၼ်းတေမီးယူႇမွၵ်ႈပၢၵ်ႇလၢၼ်ႉၼႆၶႃႈ မိူင်းထႆးၼႆႉ ၵူၼ်းၶႃႈၼႃႇ ဢူဝ်ႈ ၼပ်ႉၵူၼ်းၼႆႉ။ ပေႃးဝႃႈ ၼိုင်ႈၵေႃႉၼႆႉ 1 ဝၢတ်ႇၼႆႉ ပေႃးဝႃႈ လၢၼ်ႉၵေႃႉၵေႃႈ မၼ်းၵေႃႈလႆႈလၢၼ်ႉဝၢတ်ႇယဝ်ႉၶႃႈၼႃႇ ၼမ်ႉမၼ်းၼႃႇ။ မိူဝ်ႈလဵဝ်ၼႆႉ မၼ်းၶိုၼ်ႈမႃးပဵၼ် 6 ဝၢတ်ႇ။ ပေႃးဝႃႈၵူၼ်းၵႂႃႇသၢင်ႈၼမ်ႉမၼ်း 6 လၢၼ်ႉၵေႃႉ မၼ်းၵေႃႈလႆႈ 6 လၢၼ်ႉဝၢတ်ႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵဵပ်းၼမ်ႉမၼ်းဝႆႉလႄႈ ၼမ်ႉမၼ်းပေႃးၵူၺ်း။ ၽိူဝ်ႇဝႃႈၼမ်ႉမၼ်းၼႆႉ ၵႃႈၶၼ်မၼ်းၶိုၼ်ႈမႃးၼႆ မိူဝ်ႈလဵဝ်ၼႆႉ ဢမ်ႇလႆႈတေႃႇထႅဝ်သေတီႈၶႃႈ။ ၵႂႃႇသၢင်ႈၼမ်ႉမၼ်းတီႈလႂ်ၵေႃႈ မိူၼ်ၸိူင်ႉၵူႈပွၵ်ႈယဝ်ႉ။ ယွၼ်ႉဝႃႈ ၶွင်ၵႃႈၶၼ်မၼ်းၼႆႉ ၶိုၼ်ႈမႃးပဵၼ် 39 ဝၢတ်ႇယဝ်ႉၶႃႈၼႃႇၼေႃႈ။ ပိူၼ်ႈတီႇသႄႇထမ်ႇမတႃႇၼႃႇ ပိူၼ်ႈပဵၼ်ႇသိၼ်ႇၵေႃႈ 40 ပၢႆ။ ပေႃးပဵၼ်ၼမ်ႉမၼ်းဢၼ်ၶႅမ်ႉၵေႃႈ ၵႃႈၶၼ်မၼ်းၵေႃႈ တေသုင်ထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉဝႃႈၸင်ႇဝႃႈ ဢၼ်ပီႈၼွင်ႉၶဝ်ဝႃႈ ၼမ်ႉမၼ်းမႃးထိုင်ႁႃမိူင်းထႆးၼႆႉ ၼမ်ႉမၼ်းတႄႉ ဢၼ်ပဵၼ်ၼမ်ႉမၼ်းလိပ်းမႃးတႄႉ မၼ်းတိုၵ်ႉမႃးလမ်းလဵဝ်ၶႃႈ။ မႃးၼမ်ႉမၼ်းပၢင်ႇၸၢၵ်ႈ ဢၼ်ဢီႇရၢၼ်းၶဝ်ပွႆႇမႃးၶႃႈၼေႃႈ။ ၵူၺ်းၵႃႈ သိုပ်ႇၵႂႃႇတၢင်းၼႃႈၼႆႉၵေႃႈ တေမႃးလႆႈတႄႉၼႃႇ။ ၼမ်ႉမၼ်းၼႆႉတႄႉတႄႉၼႆႉ မၼ်းပဵၼ်ၼမ်ႉမၼ်းၵဝ်ႇ တီႈၶဝ်မီးဝႆႉဢႃႈ တီႈၶဝ် ၵူၺ်းၵႃႈ ၶဝ်သမ်ႉလူဝ်ႇပႂ်ႉႁႂ်ႈၵႃႈၶၼ်မၼ်းၶိုၼ်ႈ ၸင်ႇၵွႆႈဢဝ်ဢွၵ်ႇမႃးၶၢႆလႄႈ ၶဝ်ဝႃႈၼမ်ႉမၼ်းၼႆႉမူတ်း။ မိူဝ်ႈလဵဝ်ၼႆႉ ၼႃႇယူၵ်ႉၼႆႉ တိုၵ်ႉတေၺႃးၵိၼ် ပိူၼ်ႈဢွၼ်ၵၼ်တိတ်းလိုပ်ႈမၼ်းဢွၵ်ႇ မိူဝ်ႈလဵဝ်ၼႆႉ ၸွမ်ၽွင်းလူင်မိူင်းထႆးၼႆႉၶႃႈၼႃႇ။ တူဝ်ႇၼႄႇထရမ်ႉ ဢမ်ႇဢဝ်မၢၵ်ႇၼိဝ်းၶလီးယႃးပွႆႇၶႃႈလႃႇ ပီႈၸွမ်။ ဢၼ်ၼၼ်ႉတႄႉ မၼ်းၵဵဝ်ႇၶွင်ႈလွင်ႈၵၢၼ်မိူင်းလုမ်ႈၾႃႉၼႆႉ ပေႃးဝႃႈမၼ်းပႆႇတူၺ်းငဝ်းလၢႆးမၼ်းလီလီ ၵိုင်ႉၵၢင်ႉပွႆႇၵေႃႈ ဢမေႇရိၵၢၼ်ႇၵေႃႈ ၸၢင်ႈၺႃးၵိၼ်ၶိုၼ်း ယွၼ်ႉမၼ်းၵေႃႈမီး ၸၢင်ႈပဵၼ်လႆႈၶႃႈၼေႃႈ။ ပေႃးဢမေႇရိၵၢၼ်ႇပွႆႇၵေႃႈ ရတ်ႉသျႃးၸၢင်ႈပွႆႇႁိုဝ် ဢမ်ႇၸၢင်ႈဝႃႈၼႃႇၶႃႈၼေႃႈ။ ၵူၺ်းၵႃႈ ပေႃးပွႆႇၼႂ်းဝူင်းၵႅပ်ႈတႄႉ မၼ်းၸၢင်ႈပွႆႇၶႃႈ။ ဢမ်ႇၸၢင်ႈဝႃႈ တူဝ်ႇၼႄႇထရမ်ႉၼႆႉ ပေႃးဝႃႈမၼ်းၸႂ်လမ်မႃး ဢမ်ႇၸၢင်ႈဝႃႈၶႃႈၼေႃႈ။ ယွၼ်ႉၼၼ်လႄႈဝႃႈ ႁဝ်းၶႃႈမႃးတူၺ်းတီႈၼႆႈတႄႉၼႆႉ ငဝ်းလၢႆးဢၼ်ပဵၼ်ယူႇတႄႉၵေႃႈ ႁဝ်းတေလႆႈတူၺ်းတိတ်းတၢမ်းၵႂႃႇ ႁႂ်ႈၶိုတ်းတၼ်းၶႃႈၼေႃႈ။ ၼၼ်ႉတႄႉ ၶၢဝ်းတၢင်း 8 ဝၼ်း ဢၼ်တူဝ်ႇၼႄႇထရမ်ႉ တမ်းဝႆႉ 10 ဝၼ်းၼၼ်ႉ ပူၼ်ႉမႃး 2 ဝၼ်းၼႆႉ ၵိုတ်းထႅင်ႈ 8 ဝၼ်း။ ပေႃးမီးယၢမ်းတၼ်းဝၼ်းလႂ် ႁဝ်းၶႃႈၸင်ႇၶိုၼ်းမႃးတေႃႇတႆႇၶႆႈၼႄထႅင်ႈၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆႉ ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ် တီႈဢၼ်တွင်ႈထၢမ်မႃးၵေႃႈလီ ဢၼ်ၶႃႈလႆႈတွပ်ႇၵႂႃႇသေၵေႃႈယႃႇ ဢၼ်လႂ်တီႈဢမ်ႇပဵင်းပေႃးၸႂ်ၵေႃႈ ပႂ်ႉသိုပ်ႇတိတ်းတၢမ်းမၼ်းထႅင်ႈၶႃႈၼေႃႈ။ ၶႂ်ႈႁၼ်ဢၼ်ၼၼ်ႉၵူၺ်းယဝ်ႉၼႆၶႃႈၼေႃႈ။ ၼမ်ႉမၼ်းမီးတႄႉ ၵႂႃႇမႃးငၢႆႈယဝ်ႉၶႃႈယဝ်ႉပီႈ။ ၵႂႃႇမႃးငၢႆႈၶႃႈ ၵေႃႈတေလႆႈၸႂ်ႉၼမ်ႉမၼ်း ၵႃႈၶၼ်မၼ်းသုင်မႃးၼၼ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈႁဝ်းယၢမ်ႈသၢင်ႈၼမ်ႉမၼ်းၼႆႉ ပေႃးႁဝ်းသၢင်ႈလူတ်ႉယူၼ်ႉၼႆႉၶႃႈၼေႃႈ ပေႃးဝႃႈတဵမ်ထၢင် မၼ်းတေသဵင်ႈမွၵ်ႈ 1,700 ၼေႃႈ။ ၵူၺ်းၵႃႈ မိူဝ်ႈလဵဝ် ပေႃးတဵမ်ထၢင် မၼ်းတေၶႂ်ႈယူႇသဵင်ႈယူႇမွၵ်ႈ 2,000 ပၢႆ ထိုင် 2,500။ မၼ်းၵႃႈၶၼ်မၼ်းသုင်မႃးၵေႃႈ ၼမ်ႉမၼ်းတေမီးပဵင်းပေႃးၶႃႈ မိူဝ်ႈလဵဝ်ၼေႃႈ။ ၵူၺ်းၵႃႈ ဢမ်ႇႁူႉဝႃႈ ပေႃးဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၶဝ်ၵေႃႈ တိုၵ်ႉမၢင်ႇၵၼ်ယူႇၼေႃႈ။ ၵမ်းၼႆႉ ပၢင်ႇလၢႆႇႁေႃးမုတ်ႉၼႆႉၵေႃႈ ပႆႇပိုတ်ႇပဵၼ်တၢင်းၵၢၼ် ၵေႃႈပိုတ်ႇၽွင်ႈၵေႃႈၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် တႃဝၼ်းဢွၵ်ႇၵၢင်တႄႉ ပႆႇလႅၼ်ႈလႆႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ် လၢႆလၢႆမိူင်းတႄႉ တိုၵ်ႉလႅၼ်ႈလႆႈယူႇၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ လွင်ႈၼမ်ႉမၼ်းတႄႉၵေႃႈ မိူဝ်ႈလဵဝ်တႄႉၵေႃႈ ပႆႇမီးလွင်ႈမႆႈၸႂ် ၵေႃႈ ၵႃႈၶၼ်မၼ်းသုင်မႃး မွၵ်ႈၵႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၵေႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တွင်ႈထၢမ်မႃးၼႆႉ ဢၼ်လႆႈဢၢၼ်ႇပႃးၵေႃႈ ႁၢၼ်ႉၸႂ်ပၼ် ၸိူဝ်းပႆႇလႆႈဢၢၼ်ႇပႃးၵေႃႈ ပွင်ႇၸႂ်ပၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း ပေႃးတေလၢတ်ႈၵႂႃႇၵေႃႈ သမ်ႉတေယၢဝ်းလႆႈ ပီႈၼွင်ႉၶဝ်ထၢမ်မႃးလႆႈၶႃႈ ၶႂ်ႈတွပ်ႇလႆႈၶႃႈၼႃႇ။ ၸိူင်ႉၵေႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်ထၢမ်မႃး ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁူပ်ႉထူပ်းၺႃးၵၼ်ၵႃႈၼႆႉသေ ပေႃးမီးၶၢဝ်းယၢမ်းတၼ်းတၢင်ႇဝၼ်း ဢမ်ႇၼၼ်ၵေႃႈ မိူဝ်ႈၽုၵ်ႈ ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼႆၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မႂ်ႇသုင်ၶႃႈ။